ဢႅပ်ႉၵျီႇမီႇၼၢႆႇၼႆႉ မိူဝ်ႈ 2 လိူၼ်ပူၼ်ႉမႃးၼၼ်ႉ ၶဝ်တႅမ်ႈလိၵ်ႈတႆးသူင်ႇၵႂႃႇဝႃႈ တၵ်ႉၵႂႃႇဝႃႈ မႂ်ႇသုင်ၶႃႈၼႆ မၼ်းတႅမ်ႈတွပ်ႇမႃးၶိုၼ်းဝႃႈ ပဵၼ်ၽႃႇသႃႇၽမႃႉၼႆဝႃႈၼေႃႈ။ မၼ်းပႆႇႁူႉၸၵ်းတႆး ပႆႇႁူႉၸၵ်းၵႂၢမ်းတႆး။ ပေႃးထိုင်လိူၼ်ၼႆႉမႃး ၶဝ်ၵူဝ်မၼ်းဢမ်ႇႁူႉၸၵ်းၵႂၢမ်းတႆးလႄႈ ၶဝ်ၶိုၼ်းတႅမ်ႈလိၵ်ႈထႆးၵႂႃႇဝႃႈ รู้จักภาษาไทยใหญ่ไหมครับ ၼႆ မၼ်းၶိုၼ်းတွပ်ႇမႃးဝႃႈ ยินดีด้วยครับผม พอจะรู้จักและให้ข้อมูลเกี่ยวกับภาษาไทยใหญ่ หรือที่เจ้าของภาษาเรียกว่าความไตได้ครับ ภาษาไทยใหญ่เป็นภาษาที่น่าสนใจและมีเอกลักษณ์มาก มีประเด็นที่น่าสนใจดังนี้ครับ ၼေႃႈ။ ၶဝ်ႁူႉဝႃႈ မၼ်းႁူႉၸၵ်းၵႂၢမ်းတႆး လိၵ်ႈတႆးၼႆ ၶဝ်ၶိုၼ်းတႅမ်ႈၵႂႃႇဝႃႈ မႂ်ႇသုင်ပီမႂ်ႇၶႃႈ။ မၼ်းၶိုၼ်းတွပ်ႇမႃးဝႃႈ မႂ်ႇသုင်ပီမႂ်ႇၶႃႈ။ ပဵၼ်ၶၢဝ်းယၢမ်းလီ တႃႇႁဝ်းတေလႆႈတေႁဵၼ်းႁူႉ လွင်ႈမႂ်ႇမႂ်ႇၵၼ်ၼေႃႈ။ ၶႃႈၼႆႉ ပဵၼ်ၵူၼ်းၸွႆႈသွၼ်လိၵ်ႈ တိဝ်ႇတိူဝ်ႇၽိူၼ်ႉ ၵျီႇမီႇၼၢႆႇၶႃႈဢေႃႈ။ ၶႃႈတေၸွႆႈပၼ်တၢင်းႁူႉ လိူၵ်ႈလွၵ်းလၢႆးသွၼ်ပၼ် ႁႂ်ႈပေႃးပွင်ႇၸႂ်ၵႂႃႇ ၵမ်းၶၼ်ႈၵမ်းတွၼ်ႈၼႆၶႃႈၼေႃႈ။ ဢႅပ်ႉၵျီႇမီႇၼၢႆႇၼႆႉ ပဵၼ်ဢၼ်ၸႂ်ႉငၢႆႈလႄႈ ၶွပ်ႈၸႂ်ယႂ်ႇၼမ် ၽူႈတီႈၶူင်သၢင်ႈဢွၵ်ႇမႃးလႄႈ ၽူႈတီႈသွၼ်ပၼ် ႁႂ်ႈမၼ်းပေႃးပွင်ႇၸႂ်ၵႂၢမ်းတႆး ႁူႉၸၵ်းလိၵ်ႈတႆးၼၼ်ႉ ယႂ်ႇၼမ်ၼမ်တႄႉတႄႉၶႃႈ။ ၼႆႉၵေႃႈပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶႃႈ တင်းၼမ်ၶႃႈဢေႃႈ။ သင်ဝႃႈၽႂ်မေႃၸႂ်ႉၼႆ ၶႅမ်ႉတႄႉတႄႉၶႃႈဢေႃႈ။ မႂ်ႇသုင်ၶႃႈ။